မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶဝ် တီႈၼႂ်းယူႇထုပ်ႉ တင်းသဵင်ႈၶႃႈ။ မိူဝ်ႈၼႆႉ မႃးထူပ်းတင်းၶၢဝ်ႇ ဢၼ်ၶိူဝ်းတႆးထႅင်ႈ။ မိူဝ်ႈၼႆႉၵေႃႈ မီးဢႅပ်ႉတွၼ်ႈတႃႇမႄးၶႅပ်းႁၢင်ႈ တေမႃးလၢတ်ႈၼႄၼႆၶႃႈၼေႃႈ။ တေမႃး ၵူၼ်းတီႈဢၼ်ၸိူၵ်ႈသူင်တႅင်ႇၶႅပ်းႁၢင်ႈ တင်းသဵင်ႈၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတီႈၼႂ်း ပလေးသတူဝ်း ၶႃႈၼေႃႈ။ ၶဝ်ႈမႃးယဝ်ႉ တႅမ်ႈႁႂ်ႈသွၵ်ႈႁႃ PIX ၼႆၶႃႈၼႃႈ၊ ဢၼ်ဢွၵ်ႇမႃးၼႆၶႃႈၼႃႈ။ LOOP ၼဵၵ်းတီႈမၢၼ်ႇၼႆၶႃႈ။ ၼႆႉၶႃႈ ဢၼ်တၢင်းၼိူဝ်ၼႆႉသုတ်းသုတ်းၼႃႈ။ တွၼ်ႈတႃႇၶႃႈလႆႈတိတ်းတင်ႈယဝ်ႉၼေႃႈ၊ ပေႃးဝႃႈၽႂ်ပႆႇမီးၼႆၵေႃႈ လူတ်ႇမႃးတီႈၼႂ်းၶိူင်ႈၵွၼ်ႇၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတၢင်းၼႃႈၶႃႈၼႃႈ။ တေမႃးတီႈၼႃႈၸေႃးၾူၼ်းႁဝ်းၼႆၶႃႈ၊ မၼ်းမီးယူႇတီႈၼႆႈ။ ၼႆႉ ၼဵၵ်းၶဝ်ႈမႃး။ ပေႃးပႆႇယၢမ်ႈၶဝ်ႈသေပွၵ်ႈတႄႉ မၼ်းတေၼႄဝႆႉၼႃႈၼႆၶႃႈၼႃႈ။ ၸဝ်ႈတေမီးႁၢင်ႈ ပေႃးႁဝ်းဢမ်ႇၶႂ်ႈလႆႈၶႅပ်းႁၢင်ႈၶဝ်ၼႆၼႆၵေႃႈ ႁဝ်းမႃးတဵၵ်းၼဵၵ်းဢၼ်ပွၵ်ႈၶိုၼ်းႁေ ၼႆၶႃႈ။ ၼိဝ်းပရူဝ်ႇၵျႅၵ်ႉၼႆႉ ႁဝ်းၵေႃႈမႃးၼဵၵ်းတီႈသီၶွင်ၶွင်ၼႆႉၵမ်းၼိုင်ႈၼေႃႈ။ ႁဝ်းၵေႃႈမႃးလိူၵ်ႈၶႅပ်းႁၢင်ႈ ဢၼ်ႁဝ်းတေၶႂ်ႈမႄးၼၼ်ႉၶႃႈၼႃႈ။ ၶႃႈတေဢဝ်ၶႅပ်းႁၢင်ႈၶႃႈ ၼႆႉၼေႃႈ ဢၼ်ၼႆႉ ထၢႆႇဝႆႉတီႈၼႂ်းသူၼ်လူင်ၶႃႈ။ ၼႂ်းၶိူင်ႈမိုဝ်း တေဢွၵ်ႇမႃးတၢင်းတႂ်ႈၼႆႉ ၼမ်ၼမ်ၶႃႈၼႃႈ။ ႁဝ်းလႆႈၸႂ်ဢၼ်လႂ်ၼႆ ပေႃးဢၼ်မီးသီၶွင်ၶွင် ႁႂ်ႈမီးတူဝ်လိၵ်ႈဝႆႉၼႆတႄႉ မၼ်းတေပဵၼ်ပရူဝ်ႇၼႆၶႃႈၼေႃႈ။ မၼ်းတေလႆႈသဵင်ႈငိုၼ်းၶႃႈ။ ၵူၺ်းၵႃႈ ဢၼ်ၼႆႉ ႁဝ်းတေမႃးၼႄတႄႉ ဢၼ်လၢႆလၢႆၵူၺ်းၶႃႈၼႃႈ။ တူၺ်းတီႈတွင်ႉၾႃႉၼႆႉၶႃႈၼႃႈ။ မိူဝ်ႈလဵဝ်မၼ်းပဵၼ်ဝႆႉၸိူင်ႉၼႆၼႆ ႁဝ်းတေမႃးႁဵတ်းႁႂ်ႈမၼ်းပဵၼ် ႁႂ်ႈမၼ်းတူင်ႉလႆႈ မွၵ်ႇၵုမ်ႈၼႆႉ ႁႂ်ႈမၼ်းလႆလႆလႆ။ မၼ်းၼဵၵ်းတီႈၶိူင်ႈမိုဝ်း တူဝ်ၼႆႉၶႃႈၼေႃႈ SKY ၼႆႉၼေႃႈ ဢၼ်ႁၢင်ႈမွၵ်ႇၵုမ်ႈၼႆႉ တေၶိုၼ်ႈမႃးၸိူင်ႉၼႆၶႃႈ။ ၼႆႉၶႃႈ ဢၼ်သၢမ်ဢၼ်ဢွၼ်တၢင်း သၢမ်ဢၼ်ဢွၼ်တၢင်းၼၼ်ႉတႄႉ ပဵၼ်ဢၼ်လၢႆလၢႆၶႃႈၼႃႈ။ ပေႃးဝႃႈဢၼ်တၢင်းလင်လင်ၼၼ်ႉတႄႉ မၼ်းတေပဵၼ်ဢၼ်သဵင်ႈငိုၼ်းၼႆၶႃႈၼေႃႈ။ ႁဝ်းၵေႃႈမႃးၸႂ်ႉတူၺ်းဢၼ်လၢႆမၼ်းၼႆႉၵူၺ်း။ မၼ်းၼဵၵ်းတူၺ်း ၼႆႉ မွၵ်ႇၵုမ်ႈၼၼ်ႉ မၼ်းတေပိၼ်ႇၵႂႃႇ လႄႈၵေႃႈ မၼ်းတေလၢႆလၢႆၶႃႈၼႃႈ။ မၼ်းမိူၼ်မွၵ်ႇၵုမ်ႈၼၼ်ႉ မၼ်းလၢႆဝႆႉ။ မိူဝ်ႈၵႆႈ ႁၢင်ႈၶႃႈပဵၼ်ၸိူင်ႉၼႆဝႆႉၶႃႈၼႃႈ။ ၼႆႉ မၼ်းၼဵၵ်းဢၼ်ထီႉၼိုင်ႈ ၼႆႉ မွၵ်ႇၵုမ်ႈၼၼ်ႉ မၼ်းတေလၢႆ။ ဢၼ်ၼႆႉၵေႃႈတေပိၼ်ႇ ဢၼ်ၼႆႉၵေႃႈလၢႆၶႃႈ။ ဢၼ်ၼႆႉၵေႃႈလၢႆ ဢၼ်ၼႆႉမွၵ်ႇၵုမ်ႈတေၼမ်ၼမ်ဢိတ်းၼိုင်ႈ။ ၶႃႈလႆႈလိူၵ်ႈဢၼ်ဢွၼ်တၢင်းသုတ်းၼႆႉၼႃႈ။ ပေႃးလိူၵ်ႈ ပေႃးလႆႈၸႂ်ယဝ်ႉၼႆၵေႃႈ ပေႃးလႆႈၸႂ်ယဝ်ႉၼႆၵေႃႈ တဵၵ်းတၢင်းၼိူဝ်ၼႆႉၶႃႈ။ ၼဵၵ်းတီႈပိုၼ်ၵၢင်ႇၸီႉၶိုၼ်ႈတၢင်းၼိူဝ်ၼႆႉ ယဝ်ႉၵေႃႈ မၼ်းတေမီးႁႂ်ႈႁဝ်းလိူၵ်ႈၵၼ်ၼႃႈ။ ဢၼ်ၼႆႉတေပဵၼ်ၶွင်ဢေႃႇရီႇၵျိၼ်ႇၼၼ်ႉ တၢင်းၵႂၢင်ႈ 16.911 ၶႃႈ၊ 3 တေႃႇ 4၊ 9 တေႃႇ 16 ၶႃႈၼေႃႈ၊ 4 တေႃႇ 3 ၵေႃႈလႆႈၶႃႈ။ လႆႈတေဢဝ်ပိူင်ၼႆႉမၼ်းၵေႃႈယဝ်ႉၶႃႈ၊ ဢဝ်မႃးၸွမ်းဢၼ်ၶဝ်တင်ႈဝႆႉၼႆႉၶႃႈ။ ယဝ်ႉၵေႃႈ တီႈၼႆႈၵေႃႈ ႁဝ်းၶႃႈတေၶႂ်ႈႁႂ်ႈမွၵ်ႇၵုမ်ႈၼၼ်ႉ တူင်ႉၵႃႈႁိုဝ်ၼႆၶႃႈၼေႃႈ။ ဢၼ်ၶႃႈလႆႈ ၶႃႈတေလိူၵ်ႈဝႆႉတီႈ 6 ၼႆၵေႃႈယဝ်ႉၶႃႈ။ ဢၼ်ၶဝ်တင်ႈမႃးပၼ်ၼႆၵေႃႈယဝ်ႉ။ ဢၼ်ၼႆႉ တၢင်းၸႅင်ႈမၼ်းၼႆၶႃႈၼေႃႈ၊ တၢင်းၸႅင်ႈဝီႇတီႇဢူဝ်ႇမၼ်း ႁဝ်းတေဢဝ်ၵႃႈႁိုဝ် 2K 4K ၵေႃႈမီးၶႃႈ။ ၼႂ်း ၾူးလ် HD ၼႆႉၼေႃႈ 1080 ၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ ႁဝ်းၶႂ်ႈသျႄးၵႂႃႇၵမ်းလဵဝ်ၵေႃႈလႆႈၶႃႈၼႃႇ၊ ၼိူဝ်ထဝိတ်ႉတိူဝ်ႇၶဝ် ယၢင်ႇ ဢိၼ်ႇသတႃႇၵရႅမ်ႇ ၾဵတ်ႉပုၵ်ႉၶဝ်ၵေႃႈလႆႈၶႃႈ။ မၼ်းတေပဵၼ်ႁၢင်ႈတူင်ႉတူင်ႉၼႆၶႃႈၼႃႇ။ ပေႃးဝႃႈ ဢမ်ႇပႆႇၶႂ်ႈသျႄးၵႂႃႇတၢင်းလႂ်ၼႆၵေႃႈ ႁဝ်းတေၵဵပ်းမိူဝ်းတီႈဢၼ်ဝႆႉၶႅပ်းႁၢင်ႈႁဝ်းၼႆၵေႃႈ တေလဵၵ်ႉသီၶွင်ၶွင်ၼႆၶႃႈၼႃႇ၊ ဢႅၵ်ႉပွတ်ႉၼႃႇ။ ပႂ်ႉၵမ်းဢွၼ်ႇၶႃႈ။ မၼ်းတိုၵ်ႉလူတ်ႇဝႆႉယူႇ။ 80% ယဝ်ႉၶႃႈ။ 90 ဢူဝ်ႇၶေႇ။ ၵမ်းၼႆႉ Save to Gallery ၼႆႉၼေႃႈ မၼ်းလၢတ်ႈဝႃႈ မၼ်းၵဵပ်းၶဝ်ႈၵႂႃႇတီႈၼႂ်း တီႈႁဝ်းသဵပ်ႉဝႆႉၶႃႈ။ ၵမ်းၼႆႉ တေၵႂႃႇတူၺ်းၶႃႈၼႃႈ။ ၵႂႃႇတူၺ်းတီႈၼႂ်းၶႅပ်းႁၢင်ႈႁဝ်းၼၼ်ႉ။ ၸၢၼ်ၶိုၼ်ႈမႃး ၼႆႉၶႃႈ မၼ်းမႃးမီးတီႈၼႆႈ။ မၼ်းလႅၵ်ႈလဵၼ်ႈတူၺ်းၶႃႈၼေႃႈ ဝီႇတီႇဢူဝ်ႇ။ ၼႆႉၶႃႈ မွၵ်ႇၵုမ်ႇ မၼ်းၵေႃႈပဵၼ်ၶႅပ်းႁၢင်ႈယူဝ်းယူဝ်း ၵမ်းၼႆႉ ယဵၼ်းမႃးပဵၼ်ဢၼ်တွင်ႉၾႃႉၵေႃႈ မွၵ်ႇၵုမ်ႇမၼ်းတေလႆၼၼ်ႉၶႃႈၼႃႈ။ ဢေႃႈၶႃႈ သင်ဝႃႈလႆႈၸႂ်ၼႆၵေႃႈ ဢွၼ်ၵၼ်ႁႃလူတ်ႇႁႃၸၢမ်းတူၺ်းၶႃႈၼေႃႈ။ ฝากติดตามช่อง ฝากกดไลค์กดแชร์นิดนึงค่ะ မႂ်ႇသုင်ၶႃႈ။